ပူႇသီႇ တူၺ်းပူႇသီႇ ၵၼ်တေႃႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈတီႈၶႃႈ။ မႃးသွၼ်လိၵ်ႈၶႄႇၸွမ်းၵၼ် ဝၼ်းၼိတ်ႉဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ ဝၼ်းၶေႃႈသွင်ၶေႃႈၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ပေႃးဝႃႈသွၼ်လီၼႂ်းၾဵတ်ႉပုၵ်ႉၵေႃႈ ယႃႇပေလိုမ်းတဵၵ်းသျႄးၶႃႈၼေႃႈ။ ပေႃးဝႃႈသွၼ်လီၼႂ်းယူႇထုပ်ႉၵေႃႈ ယႃႇပေလိုမ်းၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ 不用谢，不用谢，不用谢，不用谢。 ဢမ်ႇပဵၼ်သင် ဢမ်ႇပဵၼ်သင် မိူၼ်ၸိူင်ႉဝႃႈ ယိၼ်းလီၶႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ မိူၼ်မၼ်းတေပွင်ႇၶေႃႈၵႂၢမ်းဝႃႈ ယိၼ်းလီၶႃႈ ဢမ်ႇပဵၼ်သင်ၼႆၶႃႈၼၼ်ႉၼေႃႈ။ 不用谢，不用谢，不用谢。 ဢမ်ႇပဵၼ်သင် ဢမ်ႇပဵၼ်သင်။ 别介意，别介意，别介意，别介意。 ဢမ်ႇပဵၼ်သင် ဝၢင်းၸႂ် ဢမ်ႇပဵၼ်သင် ဝၢင်းၸႂ်။ 别介意，别介意。 ဢမ်ႇပဵၼ်သင် ဝၢင်းၸႂ်။ 别介意。 ဢမ်ႇပဵၼ်သင် ဝၢင်းၸႂ်။ 别介意。 ဢမ်ႇပဵၼ်သင် ဝၢင်းၸႂ်။ ဢေႃႈၶႃႈ ပေႃးတႅမ်ႈတူဝ်ၼႆႉၶႃႈၼေႃႈ ပေႃးတႅမ်ႈတူဝ် ပီႇ ၼႆၵေႃႈ ပီႇ ၼႆၵေႃႈ တေၶိုၼ်ႈမႃးၶႃႈၼေႃႈ။ ပေႃးတႅမ်ႈ ၸေႇ ၼႆၵေႃႈ ဢီႇ ၼႆၵေႃႈ တေၶိုၼ်ႈမႃးၶႃႈ။ ၸေႇ ၼႆၵေႃႈ တေၶိုၼ်ႈမႃးၶႃႈၼေႃႈ။ ပေႃးတႅမ်ႈ ဝၢႆႇ ၼႆၵေႃႈ ဢီႇ ၼႆ တေၶိုၼ်ႈမႃးၶႃႈၼေႃႈ။ ယဝ်ႉၵေႃႈ တေပွင်ႇဝႃႈ 别介意 ၼႆၶႃႈၼေႃႈ။ ဢမ်ႇပဵၼ်သင် ဝၢင်းၸႂ် ၼႆၶႃႈ။ ဢမ်ႇပဵၼ်သင်ၶႃႈ ဝၢင်းၸႂ်ၶႃႈၼေႃႈ။ ဢၼ်ၼႆႉ မိူၼ်ၸိူင်ႉတီႈပွင်ႇမၼ်း တေဢွၵ်ႇမႃးၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ 别介意，别介意，别介意。 ဢမ်ႇပဵၼ်သင် ဝၢင်းၸႂ် ဢမ်ႇပဵၼ်သင် ဝၢင်းၸႂ်။ 对不起，对不起，对不起。 ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၼႆၶႃႈၼေႃႈ။ 对不起，对不起，对不起。 ၵၼ်ႇတေႃးၶႃႈ။ 对不起，对不起，对不起。 ၵၼ်ႇတေႃးၶႃႈ။ 对不起。 ၵၼ်ႇတေႃးၶႃႈ။ 对不起。 ၵၼ်ႇတေႃးၶႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ၶိုင်ၵမ်ႈၼမ်ၶႃႈၼေႃႈ ပႆႇၵူၼ်းတိတ်းတၢမ်းၵၼ်ဝႆႉၶႃႈၼႆၵေႃႈ ပႆႇၵူတ်းတဵၵ်းသျႄး တဵၵ်းၽႄပၼ်ၵၼ်ၶႃႈၼေႃႈ။ ဢေႃႈၶႃႈ သူးတွင်းပႃး ၵေႃႉလႂ်ၵူၼ်းလႂ် တဵၵ်းသျႄး တဵၵ်းၽႄၶႃႈၼေႃႈ။ သူးတွင်းႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း သွၼ်လီယၢင်ႇၵေႃႈ ႁႂ်ႈၵတ်ႉႁႂ်ႈၶႅၼ်ႇၶႃႈၼေႃႈ။ ဢေႃႈၶႃႈ ပေႃးဝႃႈသွၼ်တီႈၼႂ်းယူႇထုပ်ႉၶႃႈၼေႃႈ ယႃႇပေလိုမ်းၵူတ်းတိတ်းတၢမ်းၵၼ်ဝႆႉၶႃႈ။ ပေႃးဝႃႈသွၼ်တီႈၼႂ်းၾဵတ်ႉပုၵ်ႉသမ်ႉ ယႃႇပေလိုမ်းၵူတ်းသျႄး ၵူတ်းၽႄပၼ်ၵၼ် တႃႇပီႈၼွင်ႉတႆး မႃးသွၼ်လိၵ်ႈၶႄႇၸွမ်းၵၼ် ဝၼ်းၼိတ်ႉဝၼ်းဢွတ်ႇၶႃႈၼေႃႈ။ ႁူႉတူဝ်လီတူဝ်ၶႃႈၼေႃႈ ႁူႉသွင်တူဝ်လီသွင်တူဝ်ၶႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ မႂ်ႇသုင်ၶႃႈ။